ဢႃႈပုမ်ႇ ငူးဢူမ်ၼၢင်း။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ ၸွင်ႇမီးသေႁိူၼ်းၵူၼ်းၽၢၼ် တုၵ်ႉၵတႃႇဢွၼ်ႇလင်ၼိုင်ႈ မီးဝႆႉၶႃသွင်ၵေႃႉမႄႈလုၵ်ႈ ယူႇၸွမ်းၵၼ်သေ ႁႃၵိၼ်လဵင်ႉတွင်ႉၵႂႃႇ ဝၼ်းလႂ်ဝၼ်းၼၼ်ႉၵူၺ်း။ ၸွင်ႇမီးဝၼ်းၼိုင်ႈ ၵေႃႉပဵၼ်မႄႈၼၼ်ႉ လၢတ်ႈတီႈလုၵ်ႈယိင်းမၼ်း ၸၼ်ႇတီႇၼၼ်ႉဝႃႈ လုၵ်ႈယိင်း မႄႈတေၵႂႃႇႁႃၼေႃႇတီႈၼႂ်းပႃႇထိူၼ်ႇၼၼ်ႉ ၵမ်းၼိုင်ႈၼႃလုၵ်ႈ။ လုၵ်ႈယူႇပႂ်ႉမႄႈတီႈႁိူၼ်းၼႆႉၼႃလုၵ်ႈယိင်း။ ၼၢင်းၸၼ်ႇတီႇၵေႃႈ ဢေႃႈၶႃႈမႄႈ ၼႆသေ မႄႈၶဝ်ၵေႃႈ ဢွၵ်ႇၶၢဝ်းတၢင်းၵႂႃႇၼႂ်းပႃႇထိူၼ်ႇယဝ်ႉ။ ၼၢင်းၸၼ်ႇတီႇၵေႃႉပဵၼ်လုၵ်ႈယိင်းမၼ်းၼၼ်ႉၵေႃႈ ၸွင်ႇႁဵတ်းၶဝ်ႈၽၵ်းပႂ်ႉ တၵ်းၼမ်ႉသႂ်ႇဢုမ် တူမ်ၽိုၼ်းၸေႃႉၾႆး ပႂ်ႉထႃႈၵေႃႉပဵၼ်မႄႈမၼ်းၼၢင်းယူႇ။ ၵေႃႉပဵၼ်မႄႈၼၢင်းၸၼ်ႇတီႇၵေႃႈ ၸွင်ႇပႆၵႂႃႇၸွမ်းတၢင်းၼၼ်ႉသေ ဝူၼ်ႉလူင်ၵႂႃႇႁင်းမၼ်းယူႇ။ ၵဝ်တေၵႂႃႇႁႃၼေႃႇတီႈလႂ်ၼေႃႈ ႁိမ်းႁွမ်းၼႆႉၵေႃႈ ဢမ်ႇမီးသေဢိတ်းၼႆသေ တင်းၵႂႃႇတင်းဝူၼ်ႉယူႇႁင်းမၼ်းႁဵတ်းၼၼ်။ မၼ်းၼၢင်းသမ်ႉၵႂႃႇႁူပ်ႉၺႃးသထေးသွင်ၵေႃႉမႄႈလုၵ်ႈသေ မၼ်းၸွင်ႇတူင်ႉတၵ်ႉၸူးတေႃႇဝႃႈ ပႃႈသထေးၶဝ်တေၵႂႃႇလႂ်ၶႃႈၼေႃႈ။ ၶဝ်ၵေႃႈၶိုၼ်းတွပ်ႇမၼ်းၼၢင်းဝႃႈ တေၵႂႃႇလႄႇၵၢတ်ႇဢိူဝ်ႈၼႆသေ ပႃႈသထေးၼၼ်ႉသမ်ႉပၢႆလၢတ်ႈထႅင်ႈဝႃႈ မဵၼ်ဢၢႆၵူၼ်းၽၢၼ်တႄႉယဝ်ႉၼႆထႅင်ႈလူးၵွၼ်ႇ။ ၼၢႆးတုၵ်ႉၵတႃႇဢွၼ်ႇၼၼ်ႉၵေႃႈ ယိပ်းဢဝ်တၢင်းမၢၵ်ႇသဵမ်ဢၼ်ၼိုင်ႈသေ သိုပ်ႇပႆၶၢဝ်းတၢင်းၵႂႃႇၼႂ်းထိူၼ်ႇၼၼ်ႉထႅင်ႈယူႇ။ မိူဝ်ႈၵႂႃႇထိုင်ၼႂ်းထိူၼ်ႇယဝ်ႉၼၼ်ႉ မၼ်းၶတ်းၸႂ်ႁႃၼေႃႇတၢၼ်ႇလႂ်ၵေႃႈ ဢမ်ႇႁၼ်မီးလႄႈ ၼၢႆးတုၵ်ႉၵတႃႇဢွၼ်ႇၼၼ်ႉၵေႃႈ ပဵၼ်ၸႂ်ဢမ်ႇလီတႄႉတႄႉ။ ၵူၺ်းၵႃႈ မၼ်းၼၢင်းၵေႃႈ ဢမ်ႇယွမ်းပွၵ်ႈမိူဝ်းႁိူၼ်း တေႃႇထိုင်မၼ်းပေႃးၵႂႃႇႁၼ်ပႃႇၼေႃႇ။ မၼ်းၼၢင်းၵေႃႈ ယိၼ်းၸူမ်းၸႂ်လီမႃးသေ ၸွမ်းၶုတ်းဢဝ်ၼေႃႇၼၼ်ႉ ၼင်ႇၵႃႈၵၢင်ၸႂ်ၶႂ်ႈလႆႈယူႇယဝ်ႉ။ ႁဵတ်းၼၼ်သေ ၶုတ်းၵႂႃႇၶုတ်းမႃး မၼ်းၼၢင်းဢမ်ႇတၼ်းၽၢင်ႉမႅၼ်ႈလႄႈ ဢဝ်မၢၵ်ႇသဵမ်ဢွၼ်ႇမၼ်းၼၢင်း သွၼ်ႇတူၵ်းၵႂႃႇၼႂ်းလုၵ်းဢၼ်ၼိုင်ႈ။ မၼ်းၼၢင်းၵေႃႈ သေလၢႆသေမၼ်းၼၢင်းၼႃႇလႄႈ ဢမ်ႇႁူႉတေႁဵတ်းၸိူင်ႉႁိုဝ်ဢဝ်ၶိုၼ်းၼႆသေ ၸွင်ႇႁွင်ႉပဝ်ႇဝႃႈ ၸဝ်ႈၽီႁူၺ်ႈၽီလွႆၶဝ်ၶႃႈဢိူၺ်း၊ ဢမ်ႇဝႃႈတေပဵၼ်ၽႂ် သင်ဝႃႈဢဝ်သဵမ်ပၼ်ၶႃႈၼၢင်းလႆႈ ၶႃႈၼၢင်းတေယုၵ်ႉဢဝ်လုၵ်ႈယိင်းသၢဝ်ၶႃႈၼၢင်း ဢၢပ်ႈပၼ်ၸဝ်ႈႁဝ်းၶဝ်ၵမ်းလဵဝ်ၼႆယူႇယဝ်ႉ။ ၽွင်းယၢမ်းၼၼ်ႉ ၸွင်ႇမီးသေငူးတူဝ်ၼိုင်ႈ ဢဝ်မၢၵ်ႇသဵမ်ၼၼ်ႉ ဢွၵ်ႇမႃးပၼ်မၼ်းၼၢင်းသေ ထၢမ်ဝႃႈ ဢၼ်ၸဝ်ႈလၢတ်ႈၼၼ်ႉ ၸဝ်ႈတေဢဝ်လုၵ်ႈယိင်းသၢဝ်ၸဝ်ႈ ယုၵ်ႉဢၢပ်ႈပၼ်ၶႃႈလႆႈယူႇတႄႉၶႃႈႁႃႉ။ မၼ်းၼၢင်းၵေႃႈ ယွၼ်ႉလႆႈလၢတ်ႈဢွၵ်ႇသူပ်းၵႂႃႇယဝ်ႉၵေႃႈ ပိူင်ၼိုင်ႈ တင်းတူၵ်းၸႂ် တင်းၵူဝ်ႁႄၼႃႇသေ တွပ်ႇဝႃႈ တႄႉၶႃႈဢေႃႈၸဝ်ႈႁဝ်း၊ ၶႃႈၼၢင်းတေပွၵ်ႇပိူၵ်ႇၼေႃႇသေ ဢဝ်ပိူၵ်ႇၼေႃႇၼၼ်ႉ ဝၢင်းဝႆႉၸွမ်းတၢင်းလူင်မိူဝ်းႁိူၼ်းႁဝ်း၊ ၸဝ်ႈၵေႃႈမိူဝ်းၸွမ်းပိူၵ်ႇၼေႃႇၼၼ်ႉၶႃႈလႄႈၼႃႈ။ မိူဝ်ႈၶႃတင်းသွင်ပွင်ႇၸႂ်ၵၼ်ယဝ်ႉ မၼ်းၼၢင်းၵေႃႈ ပွၵ်ႈဝၢႆႇမိူဝ်းၶိုၼ်းတၢင်းႁိူၼ်းသေ ဢဝ်ပိူၵ်ႇၼေႃႇဝၢင်းဝႆႉပၼ်ငူးတူဝ်ၼၼ်ႉယူႇ။ မိူဝ်ႈထိုင်ႁိူၼ်းယဝ်ႉၼၼ်ႉ မၼ်းၼၢင်းၵေႃႈ လၢတ်ႈၼႄတီႈလုၵ်ႈယိင်းသၢဝ်မၼ်း ၸၼ်ႇတီႇၼၼ်ႉ လွင်ႈတင်းသဵင်ႈတင်းမူတ်း ဢၼ်လႆႈၵႂႃႇထူပ်းမႃးတီႈၼႂ်းပႃႇထိူၼ်ႇၼၼ်ႉ သဵင်ႈသဵင်ႈယဝ်ႉ။ ၼၢင်းၸၼ်ႇတီႇၵေႃႈ ယွၼ်ႉဢမ်ႇၶႂ်ႈလိူဝ်ၵႂၢမ်းမႄႈမၼ်းၼၢင်းသေ ယွမ်းႁပ်ႉသေ လၵ်ႉလွမ်ၵူဝ်ငူးတူဝ်ၼၼ်ႉဝႆႉယူႇ။ ထိုင်ၵၢင်ၶမ်ႈမႃးယဝ်ႉလႄႈ ငူးတူဝ်ၼၼ်ႉၵေႃႈ ၸွင်ႇလႆႈလိူၼ်ႈၸွမ်းပိူၵ်ႇၼေႃႇၼၼ်ႉမႃးသေ မႃးႁွတ်ႈႁိူၼ်းၼၢင်းၸၼ်ႇတီႇၶဝ်မႄႈလုၵ်ႈယဝ်ႉလႄႈ ၸွင်ႇလႆႈႁွင်ႉႁႃၵေႃႉပဵၼ်မႄႈၼၢင်းၸၼ်ႇတီႇၼၼ်ႉယူႇယဝ်ႉ။ မၼ်းၼၢင်းၵေႃႈ ၸင်ႇလႆႈဢွၵ်ႇမႃးႁပ်ႉတွၼ်ႈငူးတူဝ်ၼၼ်ႉသေ လၢတ်ႈဝႃႈ လုၵ်ႈသၢဝ်ၶႃႈၼၢင်း ပႂ်ႉၸဝ်ႈဝႆႉယူႇၼႂ်းႁွင်ႈၼွၼ်းၼၼ်ႉယဝ်ႉၶႃႈ ဝႃႈၼႆ။ ငူးတူဝ်ၼၼ်ႉၵေႃႈ လိူၼ်ႈၶဝ်ႈၵႂႃႇၼႂ်းႁွင်ႈၼွၼ်းၼၢင်းၸၼ်ႇတီႇသေ ထၢမ်ဝႃႈ ၼၢင်းတေယွမ်းပဵၼ်မေးၼၢင်းၶႃႈငူးၼႆႉလႆႈယူႇတႄႉႁႃႉ။ ၼၢင်းၵေႃႈၶိုၼ်းတွပ်ႇဝႃႈ လႆႈၶႃႈဢေႃႈ၊ မႄႈၶႃႈၼၢင်း ပေႃးလႆႈပၼ်ၵတိသဵတ်ႈၸႃႇတီႈၸဝ်ႈဝႆႉယဝ်ႉၶႃႈလူး။ ပေႃးဝႃႈၼၢင်းၸၼ်ႇတီႇၽွမ်ႉၸွမ်းမၼ်းယဝ်ႉၼႆ ငူးတူဝ်ၼၼ်ႉၵေႃႈ ၸင်ႇလၢႆႈႁၢင်ႈပဵၼ်ၸဝ်ႈၸၢႆးႁၢင်ႈလီၽၢင်လဝ်း မီးငဝ်းပေႃးႁိူဝ်ႈလူင်ၵႂႃႇတင်းတူဝ်ယူႇယဝ်ႉ။ ပေႃးထိုင်ၵၢင်ၼႂ်မိူင်းလႅင်းမႃးယဝ်ႉၵေႃႈ ၸဵမ်ၼႂ်းႁိူၼ်းၼွၵ်ႈႁိူၼ်း လႅၵ်ႈလၢႆႈၵႂႃႇမူတ်းသေ ပဵၼ်ငိုၼ်းပဵၼ်ၶမ်းတင်းသဵင်ႈ။ ၼႂ်းဝၢင်းၵေႃႈ မီးၼွင်မူဝ် တီႈလီဢႅဝ်ႇလီယဵမ်ႈႁၢင်ႈလီဝႆႉတႄႉတႄႉယဝ်ႉ။ တင်ႈတႄႇဢဝ်ဝၼ်းၼၼ်ႉမႃး ၼၢႆးတုၵ်ႉၵတႃႇဢွၼ်ႇၶႃၵေႃႈ လႆႈပဵၼ်သထေး ဢၼ်မီးၸိုဝ်ႈသဵင်ပေႃးလင်လူင်ၵႂႃႇ ၼႂ်းတူင်ႇဝဵင်းၼၼ်ႉယူႇယဝ်ႉ။ ၸွင်ႇမီးသေၼၢႆးသထေးႁိူၼ်းၼိုင်ႈ မီးယဝ်ႉဢမ်ႇပႆႇပဵင်းပေႃး သမ်ႉၶႂ်ႈမီးထႅင်ႈ ၸွင်ႇလႆႈႁဵတ်းၵႅင်ႈမႃးဝေႉလႄႇမႄႈၼၢင်းၸၼ်ႇတီႇၶဝ်သေ ထၢမ်လွင်ႈထၢမ်တၢင်း လွင်ႈၼၢႆးတုၵ်ႉၵတႃႇဢွၼ်ႇၶႃ ပဵၼ်သထေးမႃးလႆႈၸိူင်ႉႁိုဝ်။ မႄႈၼၢင်းၸၼ်ႇတီႇၼၼ်ႉတႄႉ ယွၼ်ႉပဵၼ်ၵူၼ်းသိုဝ်ႈယူဝ်းဝႆးၵေႃႉၼိုင်ႈလႄႈ လၢတ်ႈၼႄလွင်ႈတၢင်းတီႈၼၢႆးသထေးၼၼ်ႉ တင်းမူတ်းယူႇယဝ်ႉ။ ဝၢႆးသေၼၼ်ႉမႃးယဝ်ႉ ၼၢႆးသထေးႁိူၼ်းၼၼ်ႉၵေႃႈ ၸွင်ႇယိပ်းဢဝ်တၢင်းမၢၵ်ႇသဵမ်ဢွၼ်ႇသေ ၵႂႃႇႁႃၶုတ်းၼေႃႇမႆႉၸွမ်းၼႂ်း ၼႂ်းပႃႇထိူၼ်ႇ ၸွမ်းၼင်ႇမႄႈၼၢင်းၸၼ်ႇတီႇၶဝ်ဢုပ်ႇၼႄမၼ်းၼၼ်ႉယဝ်ႉ။ မိူဝ်ႈမၼ်းၵႂႃႇထိုင်တီႈၵၢင်ပႃႇၼေႃႇၼၼ်ႉယဝ်ႉ မၼ်းၼၢင်းၸင်ႇၸႂ်ဢဝ်သဵမ်မၼ်းၼၢင်း တူၵ်းသႂ်ႇၼႂ်းႁူးၼၼ်ႉသေ ႁွင်ႉပၢဝ်ႇဝႃႈ ၽႂ်ၵေႃႈလႆႈ သင်ဢဝ်သဵမ်ၶႃႈၼၢင်းမႃးပၼ်လႆႈၼႆ ၶႃႈၼၢင်းတေယုၵ်ႉဢဝ်လုၵ်ႈသၢဝ်ၶႃႈၼၢင်း ဢၢပ်ႈပၼ်မၼ်းၸဝ်ႈၵမ်းလဵဝ်ယဝ်ႉ ဝႃႈၼႆ။ ပဵၼ်ယွၼ်ႉပိူဝ်ႈဝႃႈ မၼ်းၼၢင်းၼၼ်ႉ ဢမ်ႇၸႂ်ႈၵူၼ်းလီသိုဝ်ႈယူဝ်းလႄႈ ႁွင်ႉပၢဝ်ႇတင်းဝၼ်းၵေႃႈ ဢမ်ႇႁၼ်မီးၽႂ်။ မၼ်းၼၢင်းၵေႃႈ ဢမ်ႇႁတ်းပွၵ်ႈမိူဝ်းတီႈႁိူၼ်း ၵူဝ်လႆႈတၢင်းဢၢႆၸႂ်လၢႆလၢႆၵူၺ်း ဝႃႈၼႆ။ ၵၢင်ဝၼ်းၵေႃႈ ၸမ်တူၵ်းမႃးယဝ်ႉလႄႈ လိူၵ်ႈဢမ်ႇလႄႇ သမ်ႉမီးငူးလူင်တူဝ်ၼိုင်ႈ ဢွၵ်ႇမႃးသေ ထၢမ်မၼ်းဝႃႈ ၸဝ်ႈတေဢဝ်လုၵ်ႈယိင်းၸဝ်ႈ ဢၢပ်ႈပၼ်ၶႃႈတႄႉယူႇႁႃႉ ဝႃႈၼႆ။ မၼ်းၼၢင်းၵေႃႈ ၼႅတ်ႈတွပ်ႇဝႃႈ တႄႉၶႃႈဢေႃႈ ၼႆသေ ယွၼ်ႉမၼ်းၼၢင်း ၵူဝ်ဢမ်ႇမၢၵ်ႈမီးမိူၼ်ၼၢႆးတုၵ်ႉၵတႃႇဢွၼ်ႇၶႃၼၼ်ႉသေ ၸင်ႇၼႅတ်ႈလၢတ်ႈသေဝႃႈ ၶႃႈၼၢင်းတေပွၵ်ႇပိူၵ်ႇၼေႃႇ ဝၢင်းဝႆႉၸွမ်းတၢင်းလူင်မိူဝ်း ပေႃးၶမ်ႈၶမ်ႈမႃး ၸဝ်ႈၸွမ်းမိူဝ်းဝႆးဝႆးၶႃႈၼႃႈ၊ ယႃႇႁႂ်ႈလုၵ်ႈယိင်းသၢဝ်ဢွၼ်ႇၶႃႈ လႆႈပႂ်ႉၸဝ်ႈႁိုင်။ ၼၢႆးသထေးၵေႃႉၼၼ်ႉၵေႃႈ ၼႅတ်ႈပွၵ်ႈမႃးတီႈႁိူၼ်းၶဝ်သေ ၼႅတ်ႈလၢတ်ႈၼႄလွင်ႈတၢင်းသဵင်ႈတင်းမူတ်း တီႈၼၢင်းမႃႇယႃႇ လုၵ်ႈယိင်းသၢဝ်ဢွၼ်ႇမၼ်းယဝ်ႉ။ ၼၢင်းမႃႇယႃႇ လႆႈငိၼ်းတီႈမႄႈၶဝ်လၢတ်ႈၸိူင်ႉၼၼ်ယဝ်ႉ မၼ်းၼၢင်းၵေႃႈ တူၵ်းၸႂ်ၵူဝ်တႄႉၵူဝ်ဝႃႈ မႄႈၶႃႈ လုၵ်ႈယိင်းၵူဝ်ဢေႃႈ ၼႆယူႇ။ ၼၢႆးသထေးၵေႃႉၼၼ်ႉၵေႃႈ ၼႅတ်ႈလၢတ်ႈတီႈလုၵ်ႈယိင်းမၼ်းဝႃႈ ဢမ်ႇလူဝ်ႇၵူဝ်လေႃႇလုၵ်ႈယိင်း၊ ငူးတူဝ်ၼၼ်ႉယဝ်ႉ တေႁဵတ်းႁႂ်ႈႁဝ်းမီးယဝ်ႉမီးထႅင်ႈ မိူၼ်ၼၢႆးတုၵ်ႉၵတႃႇဢွၼ်ႇႁိူၼ်းပုၼ်ႉၶဝ်ဢိူဝ်ႈလုၵ်ႈ။ ပေႃးထိုင်ယၢမ်းၵၢင်ၶမ်ႈမႃးယဝ်ႉ ငူးလူင်တူဝ်ၼၼ်ႉၵေႃႈ လႆႈလိူၼ်ႈမႃးၸွမ်းၼင်ႇလၢတ်ႈၵၼ်ဝႆႉၼၼ်ႉသေ ၼၢႆးသထေးၵေႃႈ ဢွၵ်ႇမႃးႁပ်ႉတွၼ်ႈငူးတူဝ်ၼၼ်ႉ ၶဝ်ႈႁိူၼ်းၵႂႃႇယူႇယဝ်ႉ။ မိူဝ်ႈငူးတူဝ်ၼၼ်ႉ ၶဝ်ႈမႃးထိုင်ၼႂ်းႁွင်ႈၼွၼ်းၼၢင်းမႃႇယႃႇယဝ်ႉ ၼၢင်းမႃႇယႃႇတႄႉ ၵူဝ်ယူႇၵေႃႈ ယွၼ်ႉဢမ်ႇလိုဝ်ႈလႆႈၸႂ်လမ်ႇမၢၵ်ႈၶွင်ၵေႃႉပဵၼ်မႄႈလႄႈ ႁူႉၵႃႈလႆႈယွမ်းပဵၼ်မေးငူးတူဝ်ၼၼ်ႉယူႇ။ ၼၢႆးသထေးၼၼ်ႉတႄႉ လၵ်ႉၸႂ်ၸူမ်းယူႇႁင်းၵူၺ်းမၼ်းသေ လၢတ်ႈဝႃႈ မိူဝ်ႈၽုၵ်ႈမိူင်းလႅင်းမႃး ႁိူၼ်းၵဝ်တိုၼ်းပဵၼ်ၼင်ႇဝၢင်းႁေႃၶမ်းဢမ်ႇႁၢင်းယဝ်ႉ ဝႃႈၼႆယူႇ။ ၵေႃႉပဵၼ်ၼၢင်းမႃႇယႃႇၼၼ်ႉတႄႉ ႁိုဝ်တေၸၢင်ႈပဵၼ်သိူဝ်းယဝ်ႉလႃႇ။ မႄႈဢူၺ်မႄႈ၊ ငူးတူဝ်ၼႆႉ မၼ်းဢူမ်လုၵ်ႈယိင်း ထိုင်တႃတိၼ်လုၵ်ႈယိင်းယဝ်ႉဢေႃႈမႄႈ။ ၵေႃႉပဵၼ်မႄႈမၼ်းၼၢင်းၵေႃႈ ၼွၼ်းသေတွပ်ႇၵႂႃႇဝႃႈ ဢူၺ်း သင်လႃႇလုၵ်ႈဢူၺ်၊ မၼ်းႁၵ်ႉမႂ်းလႄႈ မၼ်းယဝ်ႉလဵၼ်ႈမႂ်းၵူၺ်းဢိူဝ်ႈၼၼ်ႉ၊ ယဵၼ်ႉဢဝ်ၽွင်ႈလႄႈလုၵ်ႈယိင်း။ ယူႇဢမ်ႇပေႃးႁိုင် ၼၢင်းမႃႇယႃႇၼၼ်ႉၵေႃႈ ႁွင်ႉထႅင်ႈ မႄႈဢူၺ်မႄႈ၊ မၼ်းဢူမ်မႃးထိုင်ဢႅဝ်လုၵ်ႈယိင်းယဝ်ႉဢေႃႈမႄႈဢူၺ်။ ၼၢႆးသထေးၼၼ်ႉၵေႃႈ ၶိုၼ်းတွပ်ႇထႅင်ႈဝႃႈ လွႆးလွႆးလႄႈလုၵ်ႈယိင်း၊ ယႃႇပေသဵင်လင်လႄႈ ဢၢႆပိူၼ်ႈၵူၼ်းႁိမ်းႁွမ်းၽွင်ႈလႄႈလုၵ်ႈယိင်း။ ယူႇထႅင်ႈၵမ်းၼိုင်ႈ ၼၢင်းမႃႇယႃႇၵေႃႈ ႁွင်ႉထႅင်ႈ မႄႈဢူၺ်မႄႈ၊ ငူးတူဝ်ၼႆႉ မၼ်းဢူမ်ထိုင်ၶေႃးလုၵ်ႈယိင်းယဝ်ႉဢေႃႈမႄႈဢူၺ်။ ၼၢႆးသထေးၼၼ်ႉၵေႃႈ ၶိုၼ်းလၢတ်ႈထႅင်ႈဝႃႈ လုၵ်ႈယိင်း ၸႂ်ယဵၼ်ယဵၼ်လႄႈလုၵ်ႈယိင်း၊ တေဢမ်ႇပၼ်မႄႈလႆႈၼွၼ်းလႆႈလပ်းယဝ်ႉႁႃႉ၊ ၶမ်ႈၶိုၼ်းၼႆႉ ယဵၼ်ႉဢဝ်ၽွင်ႈလႄႈလုၵ်ႈယိင်းဢူၺ်။ ပေႃးထိုင်မိူင်းလႅင်းမႃးယဝ်ႉၵေႃႈ ၼၢႆးသထေးၵေႃႈ ၼႅတ်ႈႁၢင်ႈႁႅၼ်းၶဝ်ႈၽၵ်းမႃး ပႂ်ႉႁပ်ႉတွၼ်ႈလုၵ်ႈၶူၺ်မၼ်း။ ပႂ်ႉတၢင်းၼႆၵေႃႈ ဢမ်ႇႁၼ်ၼၢင်းမႃႇယႃႇလႄႈ ၸဝ်ႈငူးတူဝ်ၼၼ်ႉ ဢွၵ်ႇမႃးၼႂ်းႁွင်ႈၼွၼ်းသေၵမ်း။ ၼၢႆးသထေးၼၼ်ႉၵေႃႈ ၸင်ႇဢွၵ်ႇၵႂႃႇၸွမ်းႁႃၼႂ်းဝၢင်းႁိူၼ်းမၼ်းသေ ၵႂႃႇထူပ်းႁၼ်ငူးယၵ်ႉၼွၼ်းဝႆႉယူႇၼႂ်းသူၼ်ၽၢႆႇလင်ႁိူၼ်းလႄႈ ပုမ်ငူးလူင်တူဝ်ၼၼ်ႉၵေႃႈ ယႂ်ႇတႄႉယႂ်ႇဝႃႈသေ တူၵ်းၸႂ်ႁူႉဝႃႈပဵၼ်လုၵ်ႈသၢဝ်မၼ်းၼႆယူႇ။ ယွၼ်ႉငူးလူင်တူဝ်ၼၼ်ႉ ဢိုၼ်ၼၢင်းမႃႇယႃႇလူင်းၵႂႃႇယဝ်ႉသေ ပဵၼ်ဢၼ်ယူႇယၢပ်ႇၵိၼ်းၸႂ်သေ လႆႈတၢႆၵႂႃႇတီႈၼၼ်ႈၵမ်းလဵဝ်။ ၵမ်းၼၼ်ႉ ၼၢႆးသထေးၵေႃႈ ၵႂႃႇႁွင်ႉၵူၼ်းႁိမ်းႁွမ်း မႃးၸွႆႈထိုဝ်တွင်ႉငူးတူဝ်ၼၼ်ႉလႄႈ ဢဝ်ၼၢင်းမႃႇယႃႇဢွၵ်ႇမႃးၶိုၼ်း။ ၵူၼ်းဝၢၼ်ႈၶဝ် ၸိူဝ်းဢၼ်မႃးႁၼ်ၸိူဝ်းၼၼ်ႉၵေႃႈ ဢွၼ်ၵၼ်သႄႉသွမ်းၼႄးၼၢႆးသထေးၵေႃႉၼၼ်ႉဝႃႈ ငိုၼ်းၶမ်းၵေႃႈ မီးတင်းၼမ်တင်းလၢႆ၊ လုၵ်ႈယိင်းသၢဝ်ၵေႃႈ တိူဝ်ႉႁၢင်ႈလီႁၢင်ႈငၢမ်းယူႇ၊ ပဵၼ်သင်ၵႂႃႇႁွင်ႉငူးလူင်တူဝ်ၼႆႉ မႃးဢူမ်လုၵ်ႈယိင်းၸဝ်ႈၵဝ်ႇၶိုၼ်း ယွၼ်ႉမၼ်းငိူဝ်ႈႁႃႉ ဢမ်ႇၼၼ် ယွၼ်ႉတၢင်းလေႃးၽႃႉၶွင်မၼ်းၼႆယူႇ။ ၼၢင်းမႃႇယႃႇၼၼ်ႉၵေႃႈ ယွၼ်ႉဢမ်ႇပႆႇတၢႆသေ ယွၼ်ႉဢၢႆၼႃႇလႄႈ ၸင်ႇလႆႈယွၼ်းၶႂၢင်ႉတီႈမႄႈမၼ်းၼၢင်းဝႃႈ တေၵႂႃႇႁႃၼွင်ၼမ်ႉ တႃႇလၢင်ႉမိူၵ်ႈၼမ်ႉလၢႆးငူးဢွၵ်ႇသေ ႁႂ်ႈပေႃးသဵင်ႈမူတ်းၼႆယူႇ။ မိူဝ်ႈလႆႈၶႂၢင်ႉတီႈမႄႈယဝ်ႉၵေႃႈ ၼၢင်းမႃႇယႃႇလႄႈတင်းၼွင်ႉၸၢႆးဢွၼ်ႇမၼ်း ဢွၼ်ၵၼ်ဢွၵ်ႇၶၢဝ်းတၢင်း ၵႂႃႇႁႃၼွင်ၼမ်ႉယူႇယဝ်ႉ။ မိူဝ်ႈၽွင်းၶႃပီႈၼွင်ႉ ၵႂႃႇထူပ်းႁၼ်ၼွင်ၼမ်ႉယဝ်ႉ ၼွင်ႉၸၢႆးမၼ်းလၢတ်ႈတီႈပီႈၼၢင်းမၼ်းဝႃႈ ၼွင်ၼမ်ႉယူႇတီႈၼၼ်ႈၶႃႈလူး ပီႈၼၢင်း ၵႂႃႇလၢင်ႉၶႃႈလႄႈ။ ဢမ်ႇၸႂ်ႈၼွင်ၼမ်ႉၼႆႉၼွင်ႉ၊ ၼွင်ၼမ်ႉၼႆႉမၼ်းလဵၵ်ႉၼႃႇ၊ လၢင်ႉမိူၵ်ႈငူးဢမ်ႇမူတ်းလႆႈလေႃႇ ၼွင်ႉဢိူၺ်။ ၶႃပီႈၼွင်ႉၶိုၼ်းဢွၼ်ၵၼ်သိုပ်ႇဢွၵ်ႇၶၢဝ်းတၢင်းၵႂႃႇထႅင်ႈ။ မိူဝ်ႈၵႂႃႇထိုင်ႁွင်ႈၼမ်ႉထႅင်ႈတီႈၼိုင်ႈၵေႃႈ ၼၢင်းမႃႇယႃႇၵေႃႈဝႃႈ ၼမ်ႉမၼ်းဢေႇၼႃႇၼႆသေ ဢမ်ႇပေႃးလၢင်ႉမိူၵ်ႈငူးယၵ်ႉလႆႈၼႆထႅင်ႈယူႇ။ ၶႃပီႈၼွင်ႉသိုပ်ႇၶၢဝ်းတၢင်းၵႂႃႇထႅင်ႈ တေႃႇပေႃးထိုင်ၼမ်ႉပၢင်ႇလၢႆႇလူင်ၼၼ်ႉသေ ၼၢင်းမႃႇယႃႇၵေႃႈလၢတ်ႈတီႈၼွင်ႉၸၢႆးမၼ်း ႁႂ်ႈပႂ်ႉဝႆႉလႄႈ တေလူင်းၵႂႃႇဢၢပ်ႇၼမ်ႉၼၼ်ႉၼႆယူႇ။ ၼၢင်းမႃႇယႃႇၵေႃႈ ၶဝ်ႈၵႂႃႇလိုၵ်ႉတိၵ်းတိၵ်းသေ ယွၼ်ႉၼမ်ႉမိူၵ်ႈၵွင်ႉငူးၼၼ်ႉ ႁဵတ်းႁႂ်ႈၼၢင်းမႃႇယႃႇ ဢွၵ်ႇႁၢင်ႈပဵၼ်ၼၢင်းပႃမႃးယူႇယဝ်ႉ။ ၼွင်ႉၸၢႆးမၼ်းတႄႉ ပႂ်ႉယူႇတင်းဝၼ်းၵေႃႈ ယွၼ်ႉဢမ်ႇႁၼ်ပီႈသၢဝ်မၼ်းဢွၵ်ႇမႃးလႄႈ တင်းႁွင်ႉတင်းႁႆႈသေ ပွၵ်ႈမိူဝ်းၶိုၼ်းႁိူၼ်းယူႇယဝ်ႉ။ ၼၢင်းမႃႇယႃႇ ဢၼ်လႆႈပဵၼ်ၼၢင်းပႃၼၼ်ႉတႄႉ ယွၼ်ႉၸႂ်လမ်ႇမၢၵ်ႈၶွင်ၵေႃႉပဵၼ်မႄႈလႄႈ ၵူဝ်လွင်ႈဢၼ်ပဵၼ်မႃး မၼ်းၼၢင်းယိၼ်းဢၢႆၼႃႇသေ ဝူၼ်ႉတႃႇယူႇတႂ်ႈၼမ်ႉပၢင်ႇလၢႆႇလူင်ၼႆႉၵူၺ်းယဝ်ႉ ဝႃႈၼႆ။ ဢၼ်ပဵၼ်ၼွင်ႉၸၢႆးမၼ်းၼၼ်ႉၵေႃႈ ပွၵ်ႈမိူဝ်းထိုင်တီႈႁိူၼ်းယဝ်ႉသေ မွၵ်ႇလၢတ်ႈၼႄလွင်ႈတၢင်းမၼ်း တင်းသဵင်ႈတင်းမူတ်းတီႈမႄႈၶဝ်။ မႄႈၶဝ်ၵေႃႈ ပဵၼ်ဢၼ်လႆႈတိူဝ်ႉဢူၵ်းတိူဝ်ႉၸႂ်သေ ဢမ်ႇၸၢင်ႈၸွႆႈသင်လႆႈတီႈၼၢင်းမႃႇယႃႇလႆႈယဝ်ႉ။ တႄႇဢဝ်ၼၼ်ႉမႃး ဢၼ်ပဵၼ်ၼၢင်းမႃႇယႃႇ ဢၼ်လႆႈပဵၼ်ပႃၼၼ်ႉၵေႃႈ ဢမ်ႇလႆႈဢွၵ်ႇပႄႉၼႄၵူၼ်းႁႂ်ႈလႆႈႁၼ်။